မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 8 ပီ 2021 ၶႃႈ။ ၼႂ်းဝၼ်းမိူဝ်ႈၼႆႉၼႃႇ တေဢွၼ်ပီႈၼွင်ႉၶႃႈမႃးထွမ်ႇတူၺ်း ငဝ်းလၢႆးၶႃႈၼေႃႈ တၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈၼႃႇ။ တီႈၼႂ်းမိူင်းတႆးၵေႃႈ ဢမ်ႇငၢႆႈငၢႆႈၼႆၶႃႈ။ ၼႆၵေႃႈ သင်ၶၸဝ်ႈလႄႈ ၵူၼ်းႁိူၼ်းတီႈမိူင်းၵိုင်ၶႃႈၼေႃႈ ဢၼ်ၵႂႃႇၶဝ်ႈႁူမ်ႈပၢင်သွၼ် တီႈဝဵင်းလၢႆးၶႃႈသေ ပွၵ်ႈမႃးၼၼ်ႉၼႆ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ဝႃႈၸိူင်ႉၼႆၶႃႈ။ ႁွင်ႈၵၢၼ်ၾၢႆႇပၢႆးယူႇလီ ဝဵင်းမိူင်းၵိုင် ပိုၼ်ၽၢဝ်ႇဝႃႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2021 ၼႆႉ တီႈၸႄႈဝဵင်းမိူင်းၵိုင်ၶႃႈ ၵူတ်ႇထတ်းထူပ်းႁၼ် သင်ၶၸဝ်ႈႁႃႈၸဝ်ႈလႄႈ ၵူၼ်းဝၢၼ်ႈသွင်ၵေႃႉ ၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဝႃႈၸိူင်ႉၼႆ။ သင်ၶၸဝ်ႈႁႃႈၸဝ်ႈၼၼ်ႉ မီးတီႈၵျွင်းလွႆၸၢၵ်ႈတေႃႇ ဢိူင်ႇႁမ်းငၢႆး သီႇၸဝ်ႈ၊ တီႈၵျွင်းဝၢၼ်ႈၼႃးၼိူဝ် ဢိူင်ႇပၢင်ႇၵေႇတု ၼိုင်ႈၸဝ်ႈ။ ၵူၼ်းဝၢၼ်ႈသွင်ၵေႃႉၼၼ်ႉ ပဵၼ်ၼၢင်းယိင်း ယူႇဝၢၼ်ႈၵုင်းၵၢတ်ႇ ဢိူင်ႇပၢင်ႇၵေႇတု။ သင်ၶလႄႈ ၵူၼ်းဝၢၼ်ႈၸိူဝ်းၼၼ်ႉ ၵႂႃႇၶဝ်ႈႁူမ်ႈပၢင်သွၼ် တီႈဝဵင်းလၢႆးၶႃႈၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 ပီ 2021 ၼၼ်ႉ လႆႈႁူပ်ႉႁၼ် သင်ၶၸဝ်ႈသွင်ၸဝ်ႈ ဢၼ်ၵႂႃႇၶဝ်ႈႁူမ်ႈပၢင်သွၼ် တီႈဝဵင်းလၢႆးၶႃႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 လႄႈ ၸင်ႇလႆႈသိုပ်ႇၵူတ်ႇထတ်းထႅင်ႈ သင်ၶလႄႈ ၵူၼ်းႁိူၼ်းၸိူဝ်းဢၼ်ၵႂႃႇပၢင်သွၼ်မႃးၸွမ်းၵၼ်ၼၼ်ႉၼႆၶႃႈၼေႃႈ။ ဢၼ်လႆႈၵႂႃႇၶဝ်ႈပၢင်သွၼ်ၸွမ်းၵၼ်မႃးၼႆၶႃႈဢေႃႈ။ ၵမ်းၼႆႉ ၽိူဝ်ႇဝႃႈၵူတ်ႇထတ်းယဝ်ႉၼႆၵေႃႈ လႆႈႁူပ်ႉထူပ်းမႃးႁၼ်ထႅင်ႈ ၸိူင်ႉၼင်ႇဝႃႈမႃးမိူဝ်ႈၵႆႈၶႃႈၼေႃႈ။ ၵူၺ်းၵႃႈဝႃႈ မီးၶီႈၸၢမ်ၼေႃႈ ၾၢင်ႁၢင်ႈၼႆႉ ၶီႈၸၢမ်ဢႆဢႆ ႁဵတ်းၼၼ်ဢိတ်းဢွတ်းၵူၺ်းၼႆၶႃႈၼေႃႈ ဢမ်ႇပဵၼ်ႁၢဝ်ႈႁႅင်းၼင်ႇၵဝ်ႇၼႆၶႃႈ။ ၸိူဝ်းၶဝ်ၼႆႉ ၶီႇၵႃးသုၼ်ႇတူဝ်ပွၵ်ႈမႃးၶိုၼ်း မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2021 သေ မိူဝ်ႈပွၵ်ႈမႃးၵေႃႈ မႃးၵဵပ်းၵၵ်းတူဝ်ယူႇဝႆႉတီႈဝတ်ႉၵျွင်းလႄႈ ႁိူၼ်းယေးၽႂ်မၼ်း ယွၼ်ႉၼၼ်လႄႈ ဢမ်ႇမီးလွင်ႈယူႇၸမ်ပိူၼ်ႈၼင်ႇၵဝ်ႇၼႆၶႃႈဢေႃႈ။ တီႈႁူင်းယႃမိူင်းၵိုင်ၼႆႉ မီးဝႆႉၽူႈၸပ်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈ 13 ၵေႃႉ၊ ႁၢႆၶႅၼ်းသေ လူင်းႁူင်းယႃမီးၼိုင်ႈၵေႃႉ ဝႃႈၼႆ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈဢၼ်ၶၢဝ်ႇသၢႆမွၵ်ႇႁွမ် ၵႆႉလၢတ်ႈဝႃႈ ပီႈၼွင်ႉၶႃႈ ၶႅၼ်းတေႃႈတိတ်းတၢမ်းၶၢဝ်ႇငၢဝ်းယူႇတႃႇသေႇ ဢၼ်ဝႃႈၼၼ်ႉၼႃႇ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆၸိုင် ႁဝ်းၶႃႈတေႁူႉငဝ်းလၢႆးၶိုတ်းတၼ်းတႄႉတႄႉဢေႃႈ။ မိူၼ်ၸိူင်ႉၼင်ႇဢၼ်ၼႆႉၼႆႉၶႃႈၼႃႇ သင်ၶၸဝ်ႈႁႃႈၸဝ်ႈၼၼ်ႉၼႆၶႃႈၼေႃႈ မီးဝႆႉတီႈၵျွင်းလွႆၸၢၵ်ႈတေႃႇ ဢိူင်ႇႁမ်းငၢႆး သီႇၸဝ်ႈၼႆၶႃႈဝႃႈ၊ တီႈၵျွင်းဝၢၼ်ႈၼႃးၼိူဝ် ပၢင်ႇၵေႇတုၼၼ်ႉ ၼိုင်ႈၸဝ်ႈၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈပီႈၼွင်ႉၶႃႈႁူႉၶၢဝ်ႇငၢဝ်းယဝ်ႉၵေႃႈ တေႁူႉဝႃႈ ဢေႃႈ တီႈဝတ်ႉၼၼ်ႉ ၸဝ်ႈၶဝ်ယူႇတီႈဝတ်ႉၼၼ်ႉဝတ်ႉၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၼႆႉၵေႃႈ ၶႅၼ်းတေႃႈၾၢင်ႉၵၼ်ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ လွင်ႈၵႂႃႇၼႆႉ ၵႄႈၵူၼ်းၼမ်ဢေႃႈ သင်ဝႃႈၸိူဝ်းၼႆႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းတႆးႁဝ်းတႄႉၵေႃႈ ဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉၶႃႈၼႃႇ ၶႂ်ႈဝႃႈမီးလူင်ၵႂႃႇၵူႈဝဵင်းဢေႃႈၶႃႈၼေႃႈ။ ဢၼ်မီးၼႆႉ မၼ်းတေမီးၵမ်ႈဢေႇၵၼ် ၵမ်ႈဢေႇၵူၺ်းၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ဢၼ်လၢမ်းၽႄႈယူႇၼႆႉသေ လွင်ႈယူႇလွင်ႈၵိၼ်ႁဝ်းၶႃႈ ႁဝ်းၶႃႈသမ်ႉထုၵ်ႇလီႁူႉလႄႈ လီၾၢင်ႉၸိူင်ႉႁိုဝ်ၼႆ ပီႈၼွင်ႉႁဝ်းၶႃႈ ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇဢႃႇႁႃႇရတၢင်းၵိၼ် တီႈၼႂ်းမိူင်းထႆးၼႆႉ 60,000 ပၢႆၼႆႉ ပိၵ်ႉဢိုတ်းၵႂႃႇၼႆႉ မိူဝ်ႈလဵဝ် လိူဝ် 10,000 ပၢႆၵူၺ်းၼႆၶႃႈဢေႃႈ။ ႁူင်းၵၢၼ်ႁူင်းငၢၼ်း ဢၼ်ပိၵ်ႉဢိုတ်းၵႂႃႇၼၼ်ႉသမ်ႉ ၵမ်ႈၼမ်ၼႆႉ ပဵၼ်ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇဢႃႇႁႃႇရတၢင်းၵိၼ်ၼႃႇ။ ၵမ်းၼႆႉသမ်ႉ မိူၼ်ၸိူင်ႉၼင်ႇ ၸွမ်းၵၢတ်ႇၸွမ်းၸႃး ပိုၼ်ႉတီႈၶၢႆၶွင် မၢင်တီႈမၢင်တီႈၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၼၼ်ႉဢေႃႈၶႃႈ။ ပေႃးဝႃႈတီႈလႂ်သေဢမ်ႇဝႃႈ မီးၵူၼ်းတိတ်းၸပ်းတၢင်းပဵၼ်ၼႆ ပိူၼ်ႈၵေႃႈတေပိုၼ်ၽၢဝ်ႇပိၵ်ႉၶႃႈၼေႃႈ၊ ဢမ်ႇပၼ်ၵူၼ်းၶဝ်ႈၵူၼ်းဢွၵ်ႇ ႁဵတ်းၸိူင်ႉၼၼ်ၸႂ်ႈၶႃႈ။ မိူၼ်ၼင်ႇၸွမ်းၵၢတ်ႇၸွမ်းႁၢင်ႈၸိူဝ်းၼႆႉၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းမႃးယဝ်ႉၼႆလႄႈ မၢင်တီႈမၢင်တီႈ ပေႃးဝႃႈတီႈၵၢတ်ႇၼၼ်ႉ မီးၵူၼ်းတိတ်းၸပ်းၼမ်ၼႆၸိုင် ပိူၼ်ႈၵေႃႈၸၢင်ႈပိၵ်ႉဢိုတ်းၵၢတ်ႇၼၼ်ႉလႆႈမိူၼ်ၵၼ်ၼႆၶႃႈ။ ၶႃႈ ၵွပ်ႈၼၼ်လႄႈ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းၶႃႈ ႁူမ်ႈပႃးထိုင်ပၢႆးယူႇလီ ၾၢႆႇပၢႆးယူႇလီၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ ပေႃးပဵၼ်လႆႈတႄႉၵေႃႈ ၵူၼ်းမိူင်းၶႃႈၼေႃႈ ဢွၼ်ၵၼ်ႁၢင်ႈႁႅၼ်းဝႆႉ ဝီႇရိယဝႆႉၼၼ်ႉၶႃႈၼႃႇၼေႃႈ ဢၼ်ဢမ်ႇယႃႇလွတ်ႈလႆႈမၼ်းၼၼ်ႉၵေႃႈလီယူႇ။ မိူၼ်ၸိူင်ႉၼင်ႇယႃႈယႃၶႃႈၼေႃႈ ယႃႈယႃၼႆႉ မၢင်ၵေႃႉၵေႃႈတေႁၢင်ႈႁႅၼ်းၵိုၵ်းႁေႃၵိုၵ်းႁိူၼ်းဝႆႉဢေႃႈၶႃႈ။ ဢမ်ႇဝႃႈတေပဵၼ်ယႃႈယႃၽႃႇရႃႇသီႇတမေႃးၶႃႈၼေႃႈ ယႃႈယႃဢႆ ယႃႈယႃဝတ်း ယႃၶေႃးၸဵပ်း ၸိူင်ႉၼႆ ပေႃးယဝ်ႉၵေႃႈ ယႃတွင်ႉၵႂႃႇ ယႃတွင်ႉၵႂႃႇၼႆႉ ပီႈၼွင်ႉၶႃႈ ၸွင်ႇပိူၼ်ႈလႄႉၵၼ်ၵိၼ်ႁူဝ်ၶႃႈၼႃႇ။ တီႈမိူင်းႁဝ်း ပေႃးတွင်ႉၵႂႃႇၼႆႉ ပိူၼ်ႈၵိၼ်ပၼ်ၼမ်ႉၵိူဝ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉပႃးၵေႃႈလီၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ တၢင်းပဵၼ်ၶူဝ်ႊဝိတ်ႉ 19 ၼႆႉ ပေႃးပဵၼ်ႁႅင်းၼႆ မၼ်းၸၢင်ႈပဵၼ်တွင်ႉၵႂႃႇပႃးၶႃႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈႁဝ်းၶႃႈၵႆႉၵႆႉ မႃးလၢတ်ႈၼႄၵၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ယႃႈလမ်ႇလွင်ႈၼႆႉ ဢၼ်ၼႆႉၵေႃႈ ႁဝ်းၶႃႈလီႁၢင်ႈႁႅၼ်းဝႆႉၼႆၶႃႈဝႃႈ။ ပေႃးယဝ်ႉၵေႃႈ တၢင်းၵိၼ်တၢင်းယမ်ႉၶႃႈၼေႃႈ ဢၼ်ဢမ်ႇယႃႇလွတ်ႈလႆႈမႃးၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉဝႃႈ ၶဝ်ႈသၢၼ်ဝႃႈ ၼမ်ႉမီ ၼမ်ႉမၼ်း မၢၵ်ႇမႆႉ မၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ် လႄႈၸိူဝ်းၼႆႉၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်ၽုၵ်ႇႁႆႈၽုၵ်ႇသူၼ် ၽုၵ်ႇၽၵ်းႁင်းၵူၺ်းတႄႉၵေႃႈ ဢမ်ႇပေႃးမႆႈၸႂ်ၶႃႈၼေႃႈ။ မီးၶဝ်ႈဢွၼ်ႇႁေ မီးၵိူဝ်ၽွင်ဝႃႈ ၼမ်ႉမီ ၼမ်ႉမၼ်းဢွၼ်ႇၵူၺ်းၵေႃႈ ဢမ်ႇလႆႈမႆႈၸႂ်ႁင်ယဝ်ႉႁေၼႆၼၼ်ႉၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇဝႆႉတီႈၼႂ်းမဵဝ်းၼႂ်းဝဵင်း ဢီႈႁင်ၵေႃႈ လႆႈသိုဝ်ႉၵူႈမဵဝ်းၼႆၼၼ်ႉၶႃႈဢေႃႈ။ ၶႃႈ ပေႃးဝႃႈႁဝ်းၶႃႈဢမ်ႇႁၢင်ႈႁႅၼ်းဝႆႉသေ ပိူၼ်ႈပိၵ်ႉၵၢတ်ႇပိၵ်ႉႁၢင်ႈၼႆၵေႃႈ ဢမ်ႇသင်ထုၵ်ႇႁဝ်းၶႃႈ တေၸၢင်ႈထူပ်းတၢင်းယၢပ်ႇၼႆၶႃႈၼႃႇ။ ဢေႃႈၶႃႈ မိူၼ်ၼင်ႇ ၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈမၢင်တီႈၼႆႉၶႃႈၼေႃႈ ပေႃးဝႃႈႁူပ်ႉထူပ်းႁၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ယဝ်ႉၼႆ ဢမ်ႇၸႂ်ႈဢႃႈ ပိူၼ်ႈၵေႃႈပိုၼ်ၽၢဝ်ႇပိၵ်ႉဢိုတ်းၶႅမ်ႉၼၼ်ႉ ဢမ်ႇပၼ်ၵူၼ်းၶဝ်ႈ ဢမ်ႇပၼ်ၵူၼ်းဢွၵ်ႇႁႂ်ႈၼႆၶႃႈဢေႃႈ။ ၸိူဝ်းၶဝ်ၵေႃႈလႆႈပႂ်ႉ တီႈဢၼ်ယၢတ်ႈပီႈၼွင်ႉမႃးၸွႆႈႁႃႉ မႃးၸွႆႈၵေႃႈ ပိူၼ်ႈမႃးပၼ်ၼႃႈပႃႇၽၵ်းတူၵူၺ်းၼႃႇ ယဝ်ႉၵေႃႈ ပႂ်ႉၽူႈမီးၼမ်ႉၸႂ်ၶဝ်မႃးၸႅၵ်ႇမႃးၸွႆႈထႅမ်ႁႂ်ႈၼၼ်ႉၵူၺ်းၼႆၶႃႈဢေႃႈ။ ၵေႃႈထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈဝီႇတီႇယႃႇဝႆႉၼႆ မၼ်းၵေႃႈလီၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၼႂ်းတွၼ်ႈတၢင်းႁၼ်ထိုင် ယဝ်ႉၵေႃႈ ဢုပ်ႇဢူဝ်းၶႃႈၵေႃႈၼေႃႈ။ မိူၼ်ၸိူင်ႉၶၢဝ်ႇသၢႆမွၵ်ႇႁွမ်ၵေႃႈ ဝီႇတီႇယႃႇဝႆႉမိူၼ်ၵၼ်ၶႃႈၼႃႇ။ ၶဝ်ႈသၢၼ် ၼမ်ႉမီႇ ၼမ်ႉမၼ်း ယဝ်ႉၵေႃႈ တၢင်းၵိၼ်ၶႃႈၼေႃႈ တၢင်းၵိၼ်ဝႃႈ မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼႆႉၵေႃႈ ႁၢင်ႈႁႅၼ်းဝႆႉမူတ်း။ ယဝ်ႉၵေႃႈ ၶၢဝ်ႇသၢႆမွၵ်ႇႁွမ်ၶႃႈၼႃႇ တေၶႂ်ႈယွၼ်းဢုပ်ႇလၢတ်ႈလႄႈ ၼႄႉၼမ်းပၼ် ဢူၺ်းၵေႃႉဢူၺ်းသေႇႁဝ်းၶႃႈၼေႃႈ ဢၼ်ႁပ်ႉထွမ်ႇယူႇၼႆႉ။ ၶၢဝ်ႇသၢႆမွၵ်ႇႁွမ်ၵႂႃႇသိုဝ်ႉမႃး ဢၼ်ပဵၼ်ဢၼ်ႁႅင်ႈၶႃႈ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉႁႅင်ႈၼႆႉ ၶဝ်ဢဝ်မႃးႁဵတ်းႁႅင်ႈ ၸိူင်ႉၼင်ႇၶႅပ်းႁၢင်ႈတီႈဢၼ်ၼႄပီႈၼွင်ႉၶႃႈၼႆႉ မၼ်းလီၵိၼ်ၶႃႈၼႃႇ။ မၼ်းလီၵိၼ်။ ၵွပ်ႈၼၼ်လႄႈ ၶႃႈၵေႃႈမႃးဝူၼ်ႉဝႃႈ ဢူဝ်းႁူဝ်း တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းဢႃႈ ဢၼ်ယူႇဝႆႉတီႈၸွမ်းဝၢၼ်ႈ ၸွမ်းသူၼ် ၸွမ်းႁၢင်ႈၼႆႉ ႁဝ်းၶႃႈတေမီးဢမ်ႇၸႂ်ႈဢႃႈ ႁဝ်းၶႃႈတေၽုၵ်ႇဝႆႉ ထူဝ်ႇတႅပ်ႇဝႃႈ ထူဝ်ႇယၢဝ်းဝႃႈ ၼေႃႈ မၢၵ်ႇပၵ်ႉဝႃႈ ၸိူဝ်းၼႆႉ လၢႆၸိူဝ်ႉလၢႆပိူင်ၼေႃႈ ၵူၺ်းဝႃႈ မၢၵ်ႇၶိူဝ်မိုၼ်းၼေႃႈ မၢၵ်ႇတီႇ ၸိူဝ်းၼႆႉ ႁဝ်းၶႃႈတေၽုၵ်ႇဝႆႉ လၢႆၸိူဝ်ႉလၢႆပိူင်ၶႃႈ။ ၽွင်းတၢင်းပဵၼ်ၶူဝ်ႊဝိတ်ႉ 19 လၢမ်းၽႄႈယူႇၼႆႉ ႁဝ်းၶႃႈဢမ်ႇလႆႈၵႂႃႇတၢင်းလႂ်ၶႃႈၼေႃႈ။ ဢမ်ႇလႆႈၵႂႃႇတၢင်းလႂ်ၵေႃႈ မၢင်ၸိူဝ်းၵေႃႈတေၽုၵ်ႇၽၵ်းၽုၵ်ႇယိူဝ်ႈၼႆႉ ၽုၵ်ႇယဝ်ႉၵမ်းၼႆႉ ဢလူဝ်ႇမၼ်းဝႆႉလႆႈဢမ်ႇႁိုင်ၼေႃႈ။ မိူၼ်ၸိူင်ႉၽၵ်းၼႆႉ ပေႃးဝႃႈပဵၼ်ၽၵ်းလိပ်းၼႆ မၼ်းၵေႃႈဝႆႉလႆႈဢမ်ႇပေႃးႁိုင်ၸိူင်ႉၼႆ။ ၵူၺ်းၼႃႇဝႃႈ ၼင်ႇႁိုဝ်ႁဝ်းၶႃႈတေမီးတၢင်းၵိၼ်ၵႂႃႇၼမ်ၼမ်ၶႃႈၼေႃႈ တင်းပီတင်းလိူၼ် ႁဝ်းပေႃးတေဢမ်ႇဢိုပ်းၼေႃႈ ပိူၼ်ႈပၼ်ဢွၵ်ႇႁိူၼ်း ႁဝ်းဢမ်ႇလႆႈႁဵတ်းၵၢၼ်ၵေႃႈ ၼင်ႇႁိုဝ်ႁဝ်းပေႃးတေဢမ်ႇဢိုပ်းၼၼ်ႉၼႆ ၽၵ်းယိူဝ်ႈၼၢင်းၶဵဝ် တီႈဢၼ်ဢွၵ်ႇတီႈၼႂ်းသူၼ်ႁဝ်းၼၼ်ႉၼႃႇၶႃႈၼႃႇ။ ပေႃးဝႃႈမၼ်း ႁဝ်းလိူဝ်ၵိၼ်လိူဝ်ၸႂ်ႉယဝ်ႉၼႆ ႁဝ်းၵေႃႈဢဝ်မႃးႁဵတ်းႁႅင်ႈၸိူင်ႉၼႆဝႆႉဢႃႈ။ ဢူဝ်း ၶႃႈဝူၼ်ႉဝႃႈမၼ်းတေလီၼၼ်ႉၶႃႈၼႃႇ။ ဢၼ်ႁဝ်းၵေႃႈဢမ်ႇလူဝ်ႇၵႂႃႇသိုဝ်ႉတၢင်းၵိၼ်ဢၼ်လုၵ်ႉတီႈတၢင်ႇတီႈတၢင်ႇတၢင်းမႃးၶႃႈ။ မိူဝ်ႈလဵဝ်ၵူၼ်းတီႈဢၼ်ပိူၼ်ႈႁဵတ်းၽၵ်း ဢၼ်ၼႆႉၶဝ်ႁွင်ႉဝႃႈ မၢၵ်ႇမႆႉ ၽၵ်းဢူပ်းၼႃႇၼေႃႈ ဢူပ်းႁႅဝ်ၵေႃႈ ၶွပ်ႇၶွပ်ႇ ႁဵတ်းၸိူင်ႉၼႆၶႃႈ။ ပိူၼ်ႈလဵၵ်ႉၵၼ်သိုဝ်ႉၼႃႇ ၶၢႆလီၵႄႈၼႆ ပွင်ႇဝၢင်းၼႆႉ ပိူၼ်ႈၵေႃႈသိုဝ်ႉမႃး ၵဵပ်းၵၵ်းဝႆႉႁင်း ၵဵပ်းဝႆႉၵိၼ်ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈ။ မိူၼ်ၼင်ႇၶႃႈၵေႃႈသိုဝ်ႉမႃး ၼႆႉတေမီးမၢၵ်ႇပၵ်ႉၶႃႈၼေႃႈ မၢၵ်ႇပၵ်ႉႁႅင်ႈၶူဝ်ႈ မၢၵ်ႇပၵ်ႉ ၸိူင်ႉၼႆ မၢၵ်ႇပၵ်ႉၶူဝ်ႈ ယဝ်ႉၵေႃႈၵူၺ်ႈ ႁဵတ်းၼႆၶႃႈၼႆ ၵူၺ်ႈႁေ မၢၵ်ႇပၵ်ႉႁေ မၼ်းႁေ ၼႆၵေႃႈလီၵိၼ်ၶႃႈၼႃႇ။ ဢေႃႈ မႄႈယဝ်ႉမၼ်းၵေႃႈႁဵတ်းဢမ်ႇယၢပ်ႇၶႃႈၼႃႇ ၵူၺ်းၵႃႈမၼ်းတေလႆႈၸႂ်ႉတဝ်ဢူပ်းၶႃႈယူႇၼေႃႈ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေမီးလွၵ်းလၢႆးထႅင်ႈ တၢင်ႇၸိူဝ်ႉတၢင်ႇပိူင်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ၵေႃႈတေဢဝ်ၵိူဝ် ၽုၵ်ႉၽုၵ်ႉၽုၵ်ႉသႂ်ႇႁေ ႁဵတ်းၼၼ်ၵူၺ်းၶႃႈၼႃႇ။ ယဝ်ႉမၼ်းလီၵိၼ်ၶႃႈၼႃႇ မၼ်းၶွပ်ႇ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  ႁဵတ်းၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈမႃး ၼႄႉၼမ်းၼႄ ဢူၺ်းၵေႃႉဢူၺ်းသေႇႁဝ်းၶႃႈၼေႃႈ။ ၸိူဝ်းဢၼ်ၽုၵ်ႇၽၵ်းၽုၵ်ႇယိူဝ်ႈ ဢလူဝ်း ၽၵ်းႁဝ်းၼမ်ၼမ် ႁူဝ်တေၵဵပ်းၸိူင်ႉႁိုဝ်ၼႆၶႃႈၼႃႇ ႁဝ်းႁဵတ်းၸိူင်ႉၼႆဝႆႉၵေႃႈလႆႈၼၼ်ႉၼႃႇ။ မၢင်ၸိူဝ်းၼႆႉ ယင်းလႆႈၶၢႆပႃးလူးၵွၼ်ႇၶႃႈဢေႃႈၼႃႇ။ ပဵၼ်သမ်ႉဝႃႈ ႁဝ်းဢမ်ႇလႆႈၶၢႆၵေႃႈ တၢၼ်ႇၼႃႈႁိူၼ်းႁဝ်းၼေႃႈ ဢမ်ႇမီးႁၢင်ႈၵိၼ် ႁဝ်းၵေႃႈဢဝ်ၸိူင်ႉၼႆမႃးၵိၼ်ၼႆ ႁဝ်းဢမ်ႇလႆႈမႆႈၸႂ်ဢေႃႈၼႃႇ။ မၢင်ၵေႃႉၼႆႉ ဢမ်ႇလႆႈႁဵတ်းၵၢၼ်ႁေ ပေႃးဝႃႈႁဝ်းၶႃႈမီးႁိူၼ်းဢွၼ်ႇႁေ မီးသူၼ်ဢွၼ်ႇႁေ မီးဝဵင်းဢွၼ်ႇႁေၼႆ မီးယူႇမီးၵိၼ်ၵႂႃႇၵေႃႈ မၼ်းၵေႃႈၵျေႃႇယဝ်ႉၶႃႈၼႃႇၼေႃႈ ဢမ်ႇၸႂ်ႈၶႃႈၼႃႇ။ ၼင်ႇႁိုဝ်ႁဝ်းၶႃႈတေမီးတၢင်းၵိၼ် ၶိုင်ၶိုင်ယၢဝ်းယၢဝ်းၼၼ်ႉၼႆၵေႃႈ ႁဝ်းႁဵတ်းၸိူင်ႉၼႆဝႆႉပႃးၵေႃႈလႆႈၼႆၶႃႈၼေႃႈ။ ၼႂ်းတွၼ်ႈၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉႁဝ်းၸိူင်ႉၼႆၶႃႈၼႃႇ ၶႃႈ။ လၢႆးႁဵတ်းမၼ်းၵေႃႈ ၶႃႈၸၢႆးမွၵ်ႇႁွမ် လႆႈလဵပ်ႈႁဵၼ်းဝႆႉယူႇၼႃႇ ဢၢၼ်ႇဝႆႉယူႇ။ ၵူၺ်းၵႃႈဝႃႈ ၶႃႈဝူၼ်ႉဝႃႈ ပီႈၼွင်ႉႁဝ်းၶႃႈၵေႃႈ တေမေႃႁဵတ်းၵၼ်ယူႇၶႃႈၼႃႇ။ မၼ်းယၢပ်ႇၵူၺ်း မိူၼ်ၸိူင်ႉဝႃႈ မၢၵ်ႇပၵ်ႉၼႆႉ ဢမ်ႇၸႂ်ႈၶႃႈ။ ႁဝ်းၶႃႈဢဝ်မၢၵ်ႇပၵ်ႉၼႆႉမႃးႁေ မၢၵ်ႇပၵ်ႉႁေ ၵိူဝ်ႁေ ႁဵတ်းၼႆၵူၺ်းၼႃႇ ၼႃႇ။ လွၵ်းလၢႆးႁဵတ်းမၼ်းၵေႃႈ ႁဝ်းၶႃႈၵေႃႈ ႁၢင်ႈႁႅၼ်းဝႆႉတဝ်ဢူပ်းဝႆႉၼႃႇ ဝႃႈမၼ်းတေလႆႈၸႂ်ႉတဝ်ဢူပ်းၶႃႈၼေႃႈ။ တဝ်ဢူပ်း ႁၢင်ႈႁႅၼ်းတဝ်ဢူပ်းဝႆႉႁေ ၵမ်းၼႆႉႁဝ်းၵေႃႈ ၵႂႃႇဢဝ်မၢၵ်ႇပၵ်ႉၼႆႉၶႃႈ မႃးသွႆးပဵၼ်ဝႅၼ်ႈ ပဵၼ်ဝႅၼ်ႈႁေၵေႃႈ ဢဝ်ၵႂႃႇဢူပ်းႁေ ပႂ်ႉမွၵ်ႈ 25 ထိုင် 30 မိၼိတ်ႉ ႁဵတ်းၼၼ်ၵေႃႈ ဢဝ်ဢွၵ်ႇမႃး။ ပေႃးဝႃႈႁဝ်းၶႃႈဢဝ်ဢွၵ်ႇမႃးၵေႃႈ ဢဝ်ၵိူဝ်ၼႆႉ ၽုၵ်ႇၽုၵ်ႇၽုၵ်ႇသႂ်ႇႁေ ႁဵတ်းၼၼ်ႁေၵေႃႈလႆႈယဝ်ႉၼႃႇ။ ဢၼ်ၼႆႉတႄႉၵေႃႈ ယူႇတီႈႁဝ်းၵျိူၵ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈဢရသႃႇမၼ်း ၸဵမ်ၸဵမ်ဢွၼ်ႇၼႆၵေႃႈ ႁဝ်းဢဝ်ၵိူဝ်ၼႆႉ ၽုၵ်ႇၽုၵ်ႇသႂ်ႇ။ မၢင်ၵေႃႉဢမ်ႇၶႂ်ႈသႂ်ႇႁၢင်ႈႁႂ်ႈၼႆၵေႃႈမီးဢႃႈ။ ပေႃးႁဝ်းႁဵတ်းၵိၼ်ႁင်းၵူၺ်းတႄႉ ႁဝ်းၶႂ်ႈၵိၼ်ၸိူင်ႉႁိုဝ်ၼႆၵေႃႈ ႁဝ်းႁဵတ်းလႆႈၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉသမ်ႉၸိူၵ်ႈဝၢၼ် ပေႃးဝႃႈၸိူၵ်ႈဝၢၼ်ၼႆၵေႃႈ ႁဝ်းဢဝ်ၼမ်ႉတၢၼ်ၼႆႉၶႃႈၼႃႇ ၵိူဝ်ဝၢၼ်ၼႆႉၶႃႈၼေႃႈ ႁဵတ်းၼမ်ႉၶျိူမ်ႈ တေလႆႈဝႃႈၸိူင်ႉႁိုဝ် ၵိူဝ်ဝၢၼ်ၼႆႉ ႁဝ်းၶႃႈမႃးတူမ်ႈႁေ ၶူၼ်ႉၶူၼ်ႉၶူၼ်ႉႁေပဵၼ်ၼမ်ႉ ယဝ်ႉၵေႃႈႁဝ်းၵေႃႈ ပေႃးဝႃႈႁဝ်းၶႃႈဢဝ်မၢၵ်ႇပၵ်းၼႆႉဢွၵ်ႇမႃးယဝ်ႉၸႂ်ႈ ႁဝ်းၵေႃႈဢဝ်ၼမ်ႉၵိူဝ်ဝၢၼ်ၼၼ်ႉ ႁူတ်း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 ႁေၵေႃႈ မၼ်းၵေႃႈတေဢွၵ်ႇမႃးၸဵမ်ၸဵမ်ႁေၼႆၶႃႈ။ ဢလူၺ်ႈ ၵိၼ်လႆႈၶိုင်ၼႃႇၶႃႈၼေႃႈ။ ၼမ်ႉတၢၼ်ၵိူဝ်ဝၢၼ်ၼႆႉၵေႃႈ ဢမ်ႇလူဝ်ႇၼမ်ၶႃႈၼႃႇ ၽုၵ်ႇၽုၵ်ႇသႂ်ႇ ၼမ်ႉတၢၼ်ၵိူဝ်ဝၢၼ်ၼႆႉတႄႉၵေႃႈ ႁဝ်းလူဝ်ႇမႃးတူမ်ႈႁႂ်ႈမၼ်းပဵၼ်ၼမ်ႉၵွၼ်ႇႁေၼႆၶႃႈ။ ပေႃးဝႃႈႁဝ်းၶႃႈဢဝ်မႃးႁူတ်းသႂ်ႇၼႆ ပေႃးဝႃႈမၼ်းႁႅင်ႈယဝ်ႉၼႆၵေႃႈ မၼ်းၵေႃႈတေႁႅင်ႈၸွမ်းၵၼ်ဝႆႉ ယဝ်ႉမၼ်းၵေႃႈတေဢွၵ်ႇမႃးဝၢၼ်ဝၢၼ်ႁေၼႆၶႃႈ။ ဢေႃႈ ၼႆႉတႄႉၵေႃႈ ယူႇတီႈပီႈၼွင်ႉႁဝ်းၶႃႈၵျိူၵ်ႈၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဢမ်ႇသႂ်ႇႁၢင်ႈၸိူင်ႉၼႆၵေႃႈမီးၶႃႈ။ လၢႆးမၼ်းၵေႃႈငၢႆႈငၢႆႈၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ လႅပ်ႈတေလႆႈၸႂ်ႉတဝ်ဢူပ်းႁေၼႆၶႃႈၼႃႇ။ မၢင်ႁိူၼ်းၵေႃႈမီးဝႆႉဢေႃႈၶႃႈၼေႃႈ တဝ်ဢူပ်းႁင်းၽႂ်ႁင်းမၼ်းႁေၼႆၶႃႈ။ မၢင်ၵေႃႉၵေႃႈ ၶႃႈၵေႃႈယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေမီးလွၵ်းလၢႆးထႅင်ႈ တၢင်ႇၸိူဝ်ႉတၢင်ႇပိူင်ၼႆၼေႃႈ။ ၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ မႃးဢုပ်ႇမႃးလၢတ်ႈ မႃးၶႆႈမႃးသျႄးၼႄပၼ်ပီႈၼွင်ႉၶႃႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼႃႈ။ မႂ်ႇသုင်ၶႃႈ။